ထႅင်ႈၼိုင်ႈၶိုၼ်းၵႂႃႇယဝ်ႉၶႃႈ တွၼ်ႈတႃႇဝူင်ႈၼႆႉ ဢိင်ၼိူဝ်ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ဢၼ်ပဵၼ်ယူႇ ၵဵဝ်ႇၵပ်းမိူင်းႁူမ်ႈတုမ်ၵေႃႈလီ ၵဵဝ်ႇၵပ်းၸိုင်ႈတႆးႁဝ်းၶႃႈၵေႃႈလီ ဢၼ်ၶႂ်ႈပၼ်တၢင်းႁူႉတၢင်းႁၼ် ႁႂ်ႈပေႃႈမႄႈၵူၼ်းဝၢၼ်ႈၵူၼ်းမိူင်း ၸိုင်ႈတႆးၸိူဝ်ႉၶိူဝ်းတႆးႁဝ်းၶႃႈ ပေႃးလႆႈႁူႉၸွမ်းၼၼ်ႉ တေမီးၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸွမ်းၼင်ႇၽူႈလူင်ႉလႅၼ်ႇ ၽၢႆႇပၢႆးမၢၵ်ႈမီးၶဝ် ၶူၼ်ႉၶႂႃႉပၢႆးၼႄၵၼ်ဝႆႉထိုင် ၸိုင်ႈမိူင်း 94 မိူင်းၼႆႉ ဝၢႆးလင်ၵိူတ်ႇပဵၼ်လွင်ႈယိုတ်းသိမ်းဢႃႇၼႃႇ ထိုင်ၵႂႃႇမွၵ်ႈ 10 ပီၼႆ GDP ဢၼ်ႁွင်ႉဝႃႈ ႁႅင်းသၢင်ႈၵၢၼ်မၢၵ်ႈမီးၵူၼ်းမိူင်းၼိုင်ႈၵေႃႉၼႆႉ ၼႂ်း 1 ပီ တူၵ်းယွမ်းၵႂႃႇ 1% တေႃႇထိုင် 1.3% ဝႃႈၼႆၶႃႈၼေႃႈ။ မိူင်းမၢၼ်ႈၼႆႉၵေႃႈ ဝၢႆးလင်ယိုတ်းသိမ်းဢႃႇၼႃႇ မိူဝ်ႈ 1962 ယဝ်ႉၼႆႉ ယွၼ်ႉႁႅင်းဢီးၵၢၼ်မၢၵ်ႈမီး ၵွၼ်ႇပႆႇယိုတ်းဢႃႇၼႃႇၼၼ်ႉ ၵမ်ႉယွင်ပၼ်သေလႄႈ ႁၼ်ႉတေႃႇထိုင် 1965 တႄႉ GDP ၶိုၼ်ႈမႃးယူႇသေတႃႉ ဝၢႆးလင်ၼၼ်ႉတႄႉ ႁႅင်းပုင်ႈ GDP ၼႆႉ လူတ်းလူင်းၵႂႃႇတႄႉတႄႉဝႃႈဝႃႈၶႃႈၼႃႇ။ ပီ 1962 တေႃႇထိုင် 1988 ၼႆႉ ႁႅင်းပုင်ႈႁူဝ်ၼပ်ႉၵူၼ်းမီးထိုင် 2.1% သေတႃႉ ႁႅင်းပုင်ႈ GDP သမ်ႉမီးယူႇ 1.7% ၵူၺ်းၶႃႈၼႃႇ။ ဝၢႆးလင် 1988 ၼႆႉ ၸွမ်းၼင်ႇႁူဝ်ၼပ်ႉတၢင်းၼမ် ဢၼ်ပႅတ်ႉဢၼ်လႅၼ်ၵၼ်သေ ပိုၼ်ၽၢဝ်ႇဝႃႈ ႁႅင်းပုင်ႈ GDP ၼႆႉ မီးယူႇ 12%၊ 13% ဝႃႈၼၼ်သေတႃႉၵေႃႈ တီႈတႄႉမႃး 3% ယင်းဢမ်ႇၶႂ်ႈပဵၼ်တႄႉတႄႉၶႃႈၼႃႇ။ ၼႂ်း 1962 တေႃႇထိုင် 2010 ၼႆႉ ဢမ်ႇၵႃးၵူၺ်းၵၢၼ်မၢၵ်ႈမီး ဢဝ်တဵမ်ၼႃႈၵၢၼ်တႃမိူင်း လွင်ႈၽွမ်ႉၽဵင်ႇပဵင်းပၢပ်ႇ တေႃႇထိုင်ၵၢၼ်ပၢႆးပိင်ႇၺႃႇ ပၢႆးယူႇလီ ၸိူဝ်းၼႆႉတင်းသဵင်ႈ သုတ်ႉႁူၼ်တူၵ်းတႅမ်ႇမႃး ၵူႈပႃႈၽၢႆႇၶႃႈယဝ်ႉ။ ဢၼ်ၼႆႉပဵၼ်ဢၼ်ထူပ်းႁၼ် တေႃႇၼႃႈတေႃႇတႃၵၼ်လႄႈ ဢမ်ႇမီးၽႂ်ၶႂ်ႈတႃႇတေ ၸၢင်ႈပၢၵ်ႇထဵင်ၵၼ်လႆႈၶႃႈၼႃႇ။ တၢမ်ၼင်ႇၽူႈလူင်ႉလႅၼ်ႇၶဝ် လၢမ်းႁၼ်တႄႉ ၵွၼ်းယွၼ်ႈလွင်ႈယိုတ်းသိမ်းဢႃႇၼႃႇၸိုင်ႈမိူင်းပွၵ်ႈၼႆႉ ဢၼ်မိၼ်းဢွင်ႇလၢႆႇ ဢွၼ်ႁူဝ်ၼႆႉ ယဵင်ႈၶႅၼ်းတေႁၢႆႉၸႃႉလိူဝ်မိူဝ်ႈ 1962 လႄႈ 1988 ၸိူဝ်းၼၼ်ႉ ဝႃႈၼႆၶႃႈၼေႃႈ။ ၸိုင်ႈမိူင်းၼႆႉ တေၸၢင်ႈလူႉပင်းႁၼ်တေႃႇပေႃး ပူၵ်းပွင်ၶိုၼ်းဢမ်ႇလႆႈၼၼ်ႉၵွၼ်ႇၼႆၵေႃႈ မီးၶေႃႈလၢမ်းၶၢတ်ႈဝႆႉယဝ်ႉၶႃႈ။ ၸွမ်းလူၺ်ႈယေးငိုၼ်းလုမ်ႈၾႃႉ World Bank လၢမ်းၶၢတ်ႈဝႆႉတႄႉ ၼႂ်းပီ 2021 ၼႆႉ GDP ၶွင်မိူင်းမၢၼ်ႈ တေလူင်းယွမ်းထိုင် 18.4% ၵွၼ်ႇ ဝႃႈၼႆၶႃႈ။ ႁူမ်ႈဝႃႈ ယွၼ်ႉတၢင်းပဵၼ်ၶူဝ်ႇဝိတ်ႉသေ ၸိုင်ႈမိူင်းၼႂ်းတူင်ႇတၢင်ႇၼႆႉ ၵၢၼ်မၢၵ်ႈမီးၵိုတ်းယိုတ်းၼင်ႇၵၼ် ဝႃႈၼႆသေတႃႉၵေႃႈ တေႃႈၼင်ႇမိူင်းလၢဝ်း ဢၼ်တူၵ်းတႅမ်ႇသေယဝ်ႉတႄႉတႄႉၼၼ်ႉ တေမီးႁႅင်းပုင်ႈၶိုၼ်ႈယူႇ 2.3% ဝႃႈၼႆၶႃႈ။ ၵူၺ်းၵႃႈ မိူင်းမၢၼ်ႈတႄႉ ဢမ်ႇမီးဢၼ်တေၶိုၼ်ႈ တိုၼ်းတေလူင်းၵူၺ်း။ တေႃႈတႄႉလူင်းႁႃႉၼႆ သမ်ႉဢမ်ႇၸႂ်ႈ၊ တေလူင်းထိုင် 18.4% ၵွၼ်ႇ ဝႃႈၼႆၶႃႈ။ ၸုမ်းၸၢတ်ႈၸိုင်ႈလုမ်ႈၾႃႉ UN ပိုၼ်ၽၢဝ်ႇဝႃႈဝႆႉတႄႉ ၼႂ်းႁူဝ်ပီ 2022 ၼႆႉ ႁူဝ်ၼပ်ႉၵူၼ်း 25 လၢၼ်ႉ ပွင်ႇဝႃႈ ၼိုင်ႈၶိုင်ႈၸိုင်ႈမိူင်းၼႆႉ တေၵွတ်းၽၢၼ်ၵိၼ်ယၢၵ်ႈတႄႉတႄႉ ဝႃႈၼႆၶႃႈယဝ်ႉ။ ၵူၼ်းမိူင်းမွၵ်ႈတႃႇ 25 လၢၼ်ႉၼႆႉ တေႁႃၵိၼ်ဝၼ်းလႂ်ဝၼ်းၼၼ်ႉၵေႃႈ ယင်းယၢပ်ႇ ပေႃးဝႃႈၸိူင်ႉၼၼ်ၼႆတႄႉ လွင်ႈသုၵ်ႉယုင်ႈဢူၼ်ႈဢုင်ႇၼႆႉ တေလိူင်ႇၼမ်လိူဝ်မႃးထႅင်ႈ ဢမ်ႇႁၢင်ႉၼႆ ႁဝ်းၶႃႈလႆႈလၢမ်းႁၼ်ၸိူင်ႉၼၼ်ၼေႃႈၶႃႈၼေႃႈ။ ယူႇၽၢႆႇၶွင်ႇသီႇသိုၵ်းမၢၼ်ႈ သၵသ တႄႉ ပႆႇယွၼ်ႇယွမ်းလႃးလႃး တေႁဵတ်းဢွၵ်ႇၵႃးၾႆးၾႃႉဝႃႈ တေလႅၼ်ႈလူတ်ႉလဵၼ်းၾႆးၾႃႉဝႃႈ လၢတ်ႈယူႇၵမ်းပီၵမ်းပွင်း။ တီႈတႄႉမႃး ၾႆးတႃႇတႆႈ တႃႇတိုဝ်းၼႂ်းႁိူၼ်းၵူၺ်းၵေႃႈ ယင်းဢမ်ႇပၼ်လႆႈပဵၼ်ၽဵၼ်ဢဝ်ၶႃႈၼႃႇ။ ၶၼ်သူဝ်ႇလႃႇ ၾႆးသႅင်လႅတ်ႇ လႄႈ ၶၼ်လႅမ်တဵၼ်း ၸိူဝ်းၼႆႉ ၶိုၼ်ႈယူႇယိုဝ်းၸိုတ်ႈ။ ၼႂ်းၵႄႈပဵၼ်ယူႇမိူၼ်ၸိူင်ႉၼႆ သမ်ႉၶိုၼ်ႈထႅင်ႈ ငိုၼ်းၶွၼ်ႇၾူၼ်းမိုဝ်းထိုဝ်သေၵွၼ်ႇ။ ပၢႆသေလိူဝ် ၼမ်ႉငိုၼ်းတူၵ်း ၵၢၼ်ၵႃႉၵၢၼ်ၶၢႆဢမ်ႇပဵၼ် မၢင်တိုၵ်းသိုၵ်းသိူဝ် သမ်ႉဢမ်ႇထၢတ်ႇဢမ်ႇဝၢႆးမိူၼ်ၼႆၼႆႉ တေသိုပ်ႇၵႂႃႇလႆႈထႅင်ႈလၢႆပီၼႆ လၢမ်းတူၺ်းၵူၺ်းၵေႃႈ ပေႃးလီယုၵ်ႉၽၢၼ်ဢဝ်ၶႃႈၼႃႇ။ လၢႆးႁဵတ်းသိုၵ်းမၢၼ်ႈၼႆႉ မိူဝ်ႈတႄႇတႄႉ ထိုဝ်ၵေႃးၵႆႇၼႄလိင်း ပေႃႉတူဝ်ဢွၼ်သွၼ်တူဝ်လိုၼ်း လႅပ်ႈဝႃႈၼၼ်သေ တီႉၺွပ်းၶႃႈႁႅမ် ၽူႈလုၵ်ႉၽိုၼ်ႉ ၶိုၼ်ႈမိုဝ်းတေႃႇၶဝ်မႃး။ ၵူၺ်းၵႃႈ မိူဝ်ႈလဵဝ် မီးမႃးၸမ်တဵမ်ပီယဝ်ႉၼႆႉ လႆႈႁၼ်တႅင်ႈလႅင်းမႃး လွင်ႈဝႃႈ ၸုမ်းသိုၵ်းမၢၼ်ႈ တိုၼ်းဢမ်ႇမီးၸႂ်ၽႂ်ၶႂ်ႈ တႃႇတေႁႂ်ႈၸိုင်ႈမိူင်းလီ။ ၶဝ်ၵူၺ်းမုင်ႈမွင်းယိူင်းမၢင်ႇ ႁဵတ်းတႃႇၸုမ်းသိုၵ်းၶဝ် ဝၵ်ႉလႆႈဢႃႇၼႃႇၸိုင်ႈမိူင်းၵႂႃႇ ၶၢဝ်းယၢဝ်းမိူဝ်းၵႆၵူၺ်း။ ပေႃးတူၺ်းပၢင်တိုၵ်း ဢၼ်ပဵၼ်ၸွမ်းၼႂ်းၼႃႈတီႈ ပီႈၸၢဝ်းၶိူဝ်းဝၼ်းမိူဝ်ႈလဵဝ်ၼႆႉ ၽၢႆႇသိုၵ်းမၢၼ်ႈၼႆႉ ၸႂ်ႉတိုဝ်းၶိူင်ႈမိၼ်သေ ၵိုတ်းယိုဝ်းၵူၺ်းဢမ်ႇၵႃး ႁဵတ်းႁႂ်ႈတႅၵ်ႇသႂ်ႇၵူၼ်းမိူင်းယူႇ ဢမ်ႇလိူၵ်ႈတီႈ ဢမ်ႇလိူၵ်ႈယၢမ်း။ ၶဝ်ဝႆႉၵူၼ်းမိူင်းပဵၼ်ၼင်ႇၶဵၼ်သေ ၵိုတ်းယိုဝ်းယူႇၼႆႉ ၸႅင်ႈလႅင်းလီၼႃႇၶႃႈၼႃႇ။ တႄႇဝႃႈ ပေႃႉတူဝ်ဢွၼ်သွၼ်တူဝ်လိုၼ်းဢမ်ႇၸႂ်ႈ၊ ထိုဝ်ၶေႃးၵႆႇၼႄလိင်းၵူၺ်းဢမ်ႇၸႂ်ႈ၊ ၶဝ်တိုၼ်းဝႆႉပဵၼ်ၵူၼ်းမိူင်းၼႆႉ မိူၼ်ယၢၼ်ႇသူႇၽူႈၶဵၼ်ၶဝ်တႄႉတႄႉၼႆ လႆႈၶၢတ်ႈႁၼ်ၸိူင်ႉၼၼ်ဝႆႉၶႃႈၼေႃႈ။ ၵွပ်ႈၼႆ ဢၼ်ၵူၼ်းၵမ်ႈၼမ် ဢွၼ်လၢမ်းလၢတ်ႈဝႃႈ သိုၵ်းမၢၼ်ႈၼႆႉ ၸမ်ၵႂႃႇယဝ်ႉ ၸမ်လူႉယဝ်ႉ ၼႂ်းၶဝ်ၼင်ႇၵၼ်ၵေႃႈ တႅၵ်ႇၸတ်းၵၼ်ယဝ်ႉ ဢၼ်ဝႃႈၼၼ်ႉ ၸိုဝ်ႈၸႂ်ႈတႄႉယူႇ။ ၵူၺ်းၵႃႈ ၵွၼ်ႇတပ်ႉသိုၵ်းမၢၼ်ႈ ပႆႇပႃးလူႉပင်း ႁၢၼ်ႉတေႃႇထိုင် ဢမ်ႇၶိုၼ်းလုၵ်ႉလႆႈၼၼ်ႉသမ်ႉ ၸိူဝ်းၽၢႆႇလုၵ်ႉၽိုၼ်ႉ ၸွင်ႇသမ်ႉတေၸၢင်ႈၶၢမ်ႇလႆႈယူႇႁိုဝ်ၼႆ ၼႆႉၵေႃႈ သမ်ႉလီလႆႈၼပ်ႉသၢင်ႈပႃးယူႇၶႃႈၼေႃႈ။ ႁဵတ်းသင်လႄႈဝႃႈၼၼ်ၶႃႈလႃႇ၊ ပေႃးမႃးတူၺ်းယၢမ်းမိူဝ်ႈလဵဝ် ၸုမ်း PDF ၶဝ် ၶတ်းၸႂ်ၶတ်းၶေႃး တိုၵ်းတေႃးၽိုၼ်ႉဝႃႈယူႇ ၸိုဝ်ႈၶဝ်တၼ်းမၼ်းသေတႃႉ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢမ်ႇၵုမ်ႇထူၼ်ႈ ဢမ်ႇပဵင်းပေႃး လွင်ႈတူင်ႉၼိုင်ဢမ်ႇမီး တီႈၸႂ်ၶေႃႈၸီႉသင်ႇဢၼ်လဵဝ်ၶေႃႈလဵဝ်။ ပေႃးတူၺ်းၽၢႆႇၸၢဝ်းၶိူဝ်းမႅၵ်ႇၵွင်ႈလုၵ်ႉၽိုၼ်ႉသမ်ႉ ဢၼ်တိုၵ်းတေႃးသိုၵ်းမၢၼ်ႈၼႆႉ မီးၵမ်ႈၽႄႈ လွင်ႈယုၵ်ႉၽဵင်ႇယွၼ်ႈၽဵင်ႇၵေႃႈပႆႇမီး။ ၵမ်းၼႆႉ ပေႃးမႃးတူၺ်းၼႂ်းၸုမ်းဢူၺ်းလီၽၢၵ်ႈၼိူဝ် ဢၼ်ၸိူဝ်းဢမ်ႇလူင်းလၢႆးမိုဝ်း ယိပ်းႁူမ်ႈမၢႆၵိုတ်းတိုၵ်း NCA ၼၼ်ႉၼႆၵေႃႈ မီးၸုမ်း KIA သိုၵ်းၶၢင်ဢၼ်လဵဝ် ဢၼ်ထႅမ်တိုၵ်းတႄႉတႄႉဝႃႈဝႃႈ။ ၵမ်းၼႆႉ ပေႃးမႃးတူၺ်းၽၢႆႇ PPST သိုၵ်းၸုမ်းၼၼ်ႉၼႆၵေႃႈ ၵမ်ႈၽွင်ႈ ဢၼ်ပႂ်ႉမုင်ႈမွင်းဢုပ်ႇတေႃႇသိုၵ်းမၢၼ်ႈ မီးယူႇပဵၼ်လၢႆလၢႆဢၼ်ၶႃႈၼႃႇ။ သိုၵ်းမၢၼ်ႈဢဝ်ၽႅၼ်ၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇ ဢၼ်ႁွင်ႉဝႃႈ Development Project ၼၼ်ႉ မႃးပၢႆးၼႄၵူၺ်းၵေႃႈ တိုၵ်ႉၶႂ်ႈမိူဝ်းဢုပ်ႇၸွမ်းတီႈၼေႇပျီႇတေႃႇ ၵေႃႈမီးယူႇၼႆ ႁဝ်းၶႃႈၵေႃႈငိၼ်းၸွမ်း။ တီႈတႄႉ သိုၵ်းမၢၼ်ႈၶဝ်ႈႁႃတေႃႇ PPST ၼႆႉ ဢမ်ႇၸႂ်ႈတႃႇဢုပ်ႇၵၢၼ်မိူင်း ဢမ်ႇၸႂ်ႈတႃႇသၢင်ႈလွင်ႈငမ်းယဵၼ် ၵူၺ်းပဵၼ်ပိူဝ်ႈတႃႇ ႁႂ်ႈၵႂႃႇၽွမ်ႉၸွမ်းၵၢၼ်ႁုၵ်ႉႁၢႆႉၶဝ်ၼၼ်ႉ ပိူင်လဵဝ်ၵူၺ်းၼႆ ႁဝ်းၶႃႈလႆႈႁၼ်ဝႆႉၸိူင်ႉၼၼ်ၶႃႈၼေႃႈ။ တႄႇဝႃႈ တီႈတေၼူပ်းတွမ်ၶေႃႈထတ်းသၢင်ႁဝ်းၶႃႈၼႆႉ ပၢင်တိုၵ်းၼႂ်းၵႄႈၵူၼ်းမိူင်းတႆးၼင်ႇၵၼ် ဢၼ်ပဵၼ်ယူႇ ဢမ်ႇထၢတ်ႇဢမ်ႇဝၢႆး ၼင်ႇဝၼ်းမိူဝ်ႈၼႆႉ ယၢမ်းၼႆႉၼႆၵေႃႈ မိူၼ်တင်းထႅမ်ႁႅင်း ႁႂ်ႈသိုၵ်းမၢၼ်ႈ သိုပ်ႇမိူၵ်ႈမဝ်ႈတေႃႇၵူၼ်းမိူင်းလႆႈထႅင်ႈၵူၺ်း။ ယိင်ႈႁဝ်းၼင်ႇၵၼ် မၢင်ႁူဝ်ၵၼ် ယိင်ႈႁဝ်းၼင်ႇၵၼ် ဢမ်ႇတင်ႈတူဝ်ၶိုၼ်ႈမႃးလႆႈ ယိင်ႈၼႂ်းႁဝ်း ဢမ်ႇတင်ႈတူဝ်ၶိုၼ်ႈမႃးလႆႈ ယိင်ႈၶႅၼ်းထုၵ်ႇၸႂ် ပိူဝ်ႈတႃႇတပ်ႉသိုၵ်းမၢၼ်ႈလႄႈ ဝႃႇတမၢၼ်ႈ ၸိူဝ်ႉၶိူဝ်းယႂ်ႇၼၼ်ႉ ပဵၼ်ယႂ်ႇမႃးထႅင်ႈ ဢိူင်ႇထႃႇမႃးထႅင်ႈၵူၺ်း။ ၵွပ်ႈပိူဝ်ႈၼႆ ၵႃႈၸူဝ်ႈ ၸိူဝ်းဢၼ်လုၵ်ႉၽိုၼ်ႉတေႃႇ ၸိူဝ်းဢၼ်သၢၼ်ၶတ်းတေႃႇ တပ်ႉသိုၵ်းမၢၼ်ႈ တင်းမူတ်းတင်းသဵင်ႈၼႆႉ ဢမ်ႇမႃးႁူမ်ႈၵၼ်ပဵၼ်ၵွၼ်ႈလဵဝ်မွမ်ႈလဵဝ်လႆႈၵူၺ်းတႄႉ တႃႇတေမုင်ႈမွင်းဝႃႈ သိုၵ်းမၢၼ်ႈတေမႄးႁႂ်ႈမိူင်းလီ သၢင်ႈႁႂ်ႈငမ်းယဵၼ် ၵိူတ်ႇပဵၼ်ၶိုၼ်ႈမႃး ဢၼ်ဝႃႈၼၼ်ႉ တိုၼ်းဢမ်ႇၸၢင်ႈမုင်ႈမွင်းလႆႈ။ ဢၼ်ၸဝ်ႈၵဝ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ ၵႃႈတၵ်းလႆႈႁူမ်ႈမိုဝ်းၵၼ်ႁဵတ်းၵူၺ်း ၸင်ႇတေၸဵဝ်းဢဝ်မၢၼ်ႇၼႆ ယွၼ်းတေႃႇတႆႇၽၢႆႇၼႂ်းမိူင်းၼႆႉသေ ၵႂႃႇယွတ်ႈၽၢႆႇၵႂၢမ်းတီႈၼႆႈၶႃႈၼေႃႈ။ ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပဵၼ်ၼႆၶႃႈ။